ၼႆႉ ႁဝ်းၶႃႈတေယွၼ်းဢဝ် ပိုၼ်ႉႁူႉတၢင်းႁူႉ ၶိူဝ်းတႆးဢၼ်ယူႇသဝ်းဝႆႉၼႂ်းမိူင်းတႆးပတ်းပိုၼ်ႉဝႃႈ မီးယူႇ 13 တႆးၼႆၶႃႈၼႃႇ။ တႆးဢၼ်ယူႇဝႆႉၼႂ်းၼႃႈလိၼ်မိူင်းတႆးဝႃႈ ဢမ်ႇႁူႉၼင်တႃတၼ် ဢမ်ႇႁၼ်ၼင်တႃမွတ်ႇၼႆလႄႈဝႃႈ ပဵၼ်ပီႈၼွင်ႉၸိူဝ်ႉၶိူဝ်းလဵဝ်ၵၼ်ၵေႃႈယဝ်ႉဝႃႈ ပေႃးဢမ်ႇႁူႉၸိုင် ႁူႉတေၽႃႇၺႃးၵၼ် ၽိတ်းၵၼ်ယူႇဝၼ်းၼိုင်ႈၼႆၶႃႈၼေႃႈ။ ၼႆႉႁဝ်းၶႃႈတေယွၼ်းဢဝ် ပိုၼ်ႉႁူႉတၢင်းႁူႉ ၶိူဝ်းတႆးဢၼ်ယူႇသဝ်းဝႆႉၼႂ်းမိူင်းတႆးပတ်းပိုၼ်ႉဝႃႈ မီးယူႇ 13 တႆးၼႆၶႃႈၼႃႇ။ တႆးဢၼ်ယူႇဝႆႉၼႂ်းၼႃႈလိၼ်မိူင်းတႆးဝႃႈ မီးယူႇ 13 ၸုမ်းတႆးၼႆၶႃႈ။ ၼမ်ႇပၢတ်ႈ 1 တႆးလူင်ဝႃႈ ယူႇသဝ်းမိူင်းတႆး ယဝ်ႉၵေႃႈမီးဝႆႉမိူင်းမၢၼ်ႈ မီးၼင်ႇၼႆၶႃႈဝႃႈ။ တီႈဢၼ်ယူႇဝႆႉၼႃႈ ထုင်ႉလိၼ်ပဵင်း မိူၼ်ၼင်ႇ တႅၵ်ႉၸီႇ ၽဵဝ် တူၼ်ႈတီး ယႃႉမႄး တူင်ႇဢူႇ တူင်ႇသေႇ ၼႃႇ ႁူင်းသႃႇဝတီႇ ၸိူဝ်းၼႆႉဝႃႈ ပဵၼ်တႆးလူင်ယဝ်ႉဝႃႈ ပီႈၼွင်ႉႁဝ်းၶႃႈ။ ၶဝ်ပၢႆႈလူင်းၵႂႃႇမိူဝ်ႈပၢၼ်ၶႄႇ လိုပ်ႈတိုၵ်း လမ်းတိုၵ်းၶဝ်ဝႃႈ တႆးၸိူဝ်းၼႆႉလႆႈပၢႆႈလူင်းၵႂႃႇၼႆၶႃႈၼႃႇ။ ဢၼ်လူင်းၵႂႃႇယူႇၸွမ်းၸိူဝ်းၼႆႉၶႃႈ။ မိူဝ်ႈၶုၼ်ႁေႃၶမ်းမၢၼ်ႈ ၵဵပ်းသိုၵ်းတႆးဝႃႈ မိူဝ်ႈ ထၢၵ်ႇလူႇ ယႃႉမိူင်းၼၢႆး မွၵ်ႇမႆႇ မိူဝ်ႈဢွၼ်ၼၼ်ႉၵေႃႈဝႃႈ ယွၼ်ႉတႆးၽွင်းငမ်းထိုင် ၼႃႇ ၵူႈတီႈလႄႈ တႆးၽႄလွတ်ႈႁွတ်ႈယူႇဝႆႉ ၵူႈတီႈၵူႈတၢင်းဝႃႈ ပီႈၼွင်ႉႁဝ်းၶႃႈ။ တႆးလူင်ၼႆႉၶႃႈၼႃႇ တႆးလူင်ၼႆႉပဵၼ်တႆးၼႃႇ ပဵၼ်တႆးမိူင်းဢၢႆႈလၢဝ်း ယွၼ်ႉလူၺ်ႈတိုၵ်းၶႄႇသေ သုမ်းၶႄႇလႄႈ ဢွၼ်ၵၼ်ပၢႆႈလူင်းမႃးၼႆ ၼႆဝႃႈ လၢတ်ႈၵႂၢမ်းၵၼ်တင်းတႆးၵူႈၶိူဝ်းၶိူဝ်း ပွင်ႇဝႆႉယူႇဝႃႈ ပီႈၼွင်ႉႁဝ်းၶႃႈၼႃႇ။ ၼႃႇ ပူၵ်းတင်ႈႁေႃၶမ်းလၢၼ်ႉၸဝ်ႈမႃးယူႇပဵၼ်တႆးၶိူဝ်းမိူင်းလူင်ဝႃႈ လႄႈပဵၼ်တႆးလူင် ပဵၼ်တႆးငဝ်ႈၼႃႇ ပဵၼ်ၵဝ်ႉပဵၼ်ငဝ်ႈ တႆးယဵၼ် ထႆးယဵၼ် ႁွင်ႉပဵၼ်တႆးငိဝ်ႉၼႆယဝ်ႉဝႃႈ ပီႈၼွင်ႉႁဝ်းၶႃႈၼႃႇ။ ပဵၼ်တႆးငိဝ်ႉ ဢမ်ႇၼၼ်ႁွင်ႉဝႃႈထႆးငိဝ်ႉၼႆၶႃႈၼႃႇ။ ပဵၼ်ၶိူဝ်းတႆးမိူင်းငိဝ်ႉ ၼႆၵေႃႈဝႃႈယဝ်ႉဝႃႈ ပီႈၼွင်ႉႁဝ်းၶႃႈၼႃႇ။ ယဝ်ႉၼမ်ႇပၢတ်ႈ 2 မႃး တႆးလၢႆးဝႃႈၼႃႇ တႆးလၢႆးယူႇၸွမ်းလိၼ်လႅၼ်တႆးထႆးလႄႈတႆးၶႄႇယဝ်ႉဝႃႈ ၼၢင်းယိင်းၶဝ်ၼုင်ႈၶူဝ်းလၢႆးဝႃႈ ၸင်ႇႁွင်ႉၸွမ်းဝႃႈပဵၼ်တႆးလၢႆးၼႆၶႃႈၼႃႇ။ ၼမ်ႇပၢတ်ႈ 3 မႃး ပဵၼ်တႆးၼိူဝ် တႆးမၢဝ်း တႆးတိင် တႆးသႃ တႆးလႃႈဝႃႈ တႆးဝၼ်းဝႃႈ တႆးႁူမ်ႈဢႃႇၼႃႇ ယဝ်ႉၵေႃႈ ၶႂၢၼ်ၼႆႉၼႃႇ တႆးၶႂၢၼ် ၸွမ်းလူၺ်ႈတီႈယူႇဝၢၼ်ႈမိူင်းသေ တၢင်ႇၸိုဝ်ႈပႅၵ်ႇပိူင်ႈၵၼ်ၵႂႃႇၵူၺ်း။ ၶဝ်ၼႆႉ ၵမ်ႈၽွင်ႈႁွင်ႉၶဝ်ဝႃႈတႆးၶႄႇ ဢမ်ႇၼၼ်ႁွင်ႉဝႃႈတႆးႁူၵ်းၸဝ်ႈဢႃႇ မိူင်းဢၼ်ၶဝ်ပဵၼ်ၵူၼ်းငဝ်ႈငုၼ်းမိူင်းမၢဝ်း တႆးႁူၵ်းၸဝ်ႈၼႆႉဝႃႈ ပဵၼ်တႆးဢၼ်ႁူၵ်းမိူင်းႁွမ်းပဵၼ်ၵေႃႉလဵဝ်ၵၼ်ဝႃႈ ႁွင်ႉဝႃႈလၢၼ်ႉၸဝ်ႈၼႆၶႃႈၼႃႇ။ ယဝ်ႉၵေႃႈ တႆးဢၼ်ၽိုတ်ႉယူႇၶိုၼ်းလိၼ်တႆး ဢၼ်ၶႄႇမႃးပေႉပူၼ်ႉဝႆႉဝႃႈၼၼ်ႉၶိုၼ်းလႄႈဝႃႈ ၸင်ႇႁွင်ႉဝႃႈတႆးၶႄႇယူႇဝႆႉၼႂ်းမိူင်းတႆးၵူႈတီႈယဝ်ႉဝႃႈ။ သႅင်ႇၶဝ်ႈၽၵ်းတႆး ဢၼ်သႂ်ႇၸိုဝ်ႈသႅင်ႇယႂ်ႇၼႂ်းမိူင်းမၢၼ်ႈ ၵူႈတီႈၵူႈလၢၼ်ႉၵူႈသႅင်ႇ မိူင်းတႆးၵူႈတီႈ ပဵၼ်သႅင်ႇၶဝ်ႈၽၵ်းတႆး ၸုမ်းၼႆႉၵမ်ႈၼမ်ယဝ်ႉဝႃႈ ပီႈၼွင်ႉႁဝ်းၶႃႈၼႃႇ။ တႆးပၢၼ်ႁေႃၶမ်းလၢၼ်ႉၸဝ်ႈၼၼ်ႉဝႃႈ ပဵၼ်ၶိူဝ်းၶုၼ်ႁေႃၶမ်းဝႃႈ မီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၽိင်ႈထုင်း ႁႅင်းတႄႉတႄႉဝႃႈဝႃႈဝႃႈ ယွၼ်ႉတီႈယူႇပိူင်ပႅၵ်ႇၵၼ်ၵႂႃႇလႄႈဝႃႈ လႅၵ်ႈလၢႆႈပဵၼ်တႆးလႂ်သေတႃႉၵေႃႈ တိုၼ်းပဵၼ်တႆးဢၼ်လဵဝ်ၵၼ်ၵူၺ်းဝႃႈ။ ယွၼ်ႉႁေႃၶမ်းတႆးလႆႈတူၵ်းသုမ်းၸူးၶႄႇသေ မိူဝ်ႈပၢၼ်မေႃႇသီႇတုင်းၼၼ်ႉဝႃႈ လုၵ်ႉၽိုၼ်ႉၽိင်ႈထုင်းၼႆႉသေ ဢဝ်တၢႆပႅတ်ႈၶိူဝ်းၶုၼ် ၽူႈဢွၼ်ႁူဝ် ၽူႈၵတ်းၶႅၼ်ႇတႆးလႄႈဝႃႈ မေႃႇသီႇတုင်းၼႆႉမႃးဢဝ်တၢႆပႅတ်ႈ ၵူၼ်းၸိူဝ်းပဵၼ်လုၵ်ႈၽိုၼ်ႉၼႆႉ ၵူၼ်းၸိူဝ်းပဵၼ်ၽူႈမီးၸၼ်ႉၶုၼ် ၽူႈဢၼ်ပဵၼ်ၽူႈဢွၼ်ႁူဝ် ၽူႈမီးတၢင်းၵတ်ႉၶႅၼ်ႇ တႆးၼႂ်းမိူင်းၶႄႇၼၼ်ႉ တၢႆပႅတ်ႈဝႃႈ လႆႈလူတ်ႉႁၢမ်ႈၼႃႇ လႆႈလူတ်ႉႁၢမ်ႈၶုၼ်တႆးၵႂႃႇတင်းၼမ်သေ ၵမ်ႈၽွင်ႈ ၸင်ႇသိုပ်ႇၶၢႆႉမႃးၼႂ်းမိူင်းတႆးသယၢမ်းၼႆႉထႅင်ႈယဝ်ႉဝႃႈ ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉပဵၼ်ႁွင်ႉဝႃႈတႆးလၢႆးၼႆၶႃႈၼႃႇ တႆးလၢႆး။ ၼမ်ႇပၢတ်ႈ 4 မႃး တႆးလိုဝ်ႉဝႃႈ ပဵၼ်ၶိူဝ်းတႆးဢၼ်ယူႇသဝ်းဝႆႉၼႂ်းသိပ်းသွင်ပၼ်းၼႃး ၶၢႆႉမႃးယူႇႁမ်ႉၼမ်ယူႇယဝ်ႉဝႃႈ ယူႇတီႈလႂ်ၽွင်ႈၼႆၶႃႈၼႃႇ။ ယူႇသဝ်းတီႈ ၼိုင်ႈ ၵဵင်းတုင်၊ သွင် မိူင်းသၢတ်ႈ၊ သၢမ် မိူင်းယွင်းၼႃႇ။ ၼႃႇ။ ယဝ်ႉၵေႃႈ သီႇမိူင်းတႆးပွတ်းဢွၵ်ႇၶူင်း လၢမ်းထိုင်ယူႇသဝ်း ယူႇၵႂႃႇတီႈ ၵူႈတီႈၵူႈတၢင်းယဝ်ႉဝႃႈ ႁွတ်ႈမႃးထိုင်မိူင်းထႆး မိူၼ်ၸိူင်ႉၵဵင်းမႆႇၼႃႇ ၵဵင်းမႆႇ ၵဵင်းႁၢႆး ၼႂ်းမိူင်းလၢဝ်းၵေႃႈ မီးဝႆႉၼမ်။ ဢၼ်ၼႆႉႁွင်ႉဝႃႈ တႆးလိုဝ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 5 မႃး တႆးသၢမ်တၢဝ်ႉဢႃႉ ယူႇသဝ်းဝႆႉမိူင်းတႆးပွတ်းဢွၵ်ႇႁမ်ႉၼမ်။ ၽူႈယိင်းၼုင်ႈသိူဝ်ႈလမ် သိၼ်ႈလၢႆၶႂၢင် ၵူၼ်းၸၢႆးၼုင်ႈမိူၼ်တႆးတၢင်ႇၸုမ်း ဝႃႈၼင်ႇၼႆယဝ်ႉၶႃႈ ဝႃႈပီႈၼွင်ႉ။ ၼမ်ႇပၢတ်ႈ 6 မႃး ပဵၼ်တႆးဢႅၼ်ႇၼႆၶႃႈၼႃႇ။ တႆးဢႅၼ်ႇၼႆႉဝႃႈ ပဵၼ်တႆးလေႃးလိူတ်ႈ မုၼ်ႇၶမႃႇဝႃႈ ယူႇမိူင်းၵေႃးဝႃႈ မိူင်းလိုမ်းဝႃႈ မိူင်းၽႅတ်ႈဝႃႈ ၸိူဝ်းၼႆႉဝႃႈ ယူႇယဝ်ႉဝႃႈ ပဵၼ်တႆးလေႃးဝႃႉ ဝႃႈၼင်ႇၼႆၶႃႈၼေႃႈ။ ၼမ်ႇပၢတ်ႈ 7 မႃး တႆးၶိုၼ် ယူႇလႅၼ်လိၼ်တႆးပွတ်းဢွၵ်ႇၶူင်း။ တႆးၸုမ်းၼႆႉ ယွၼ်ႉၶဝ်ဢၢင်ႈလူင်းၵႂႃႇယူႇၽၢၵ်ႇတႂ်ႈသေ ဢမ်ႇၵႂႃႇႁွတ်ႈလႆႈၶိုၼ်းမႃး ၸင်ႇႁွင်ႉဝႃႈတႆးၶိုၼ် ၼႆၵေႃႈဝႃႈ ပီႈၼွင်ႉၶဝ်ၶႃႈၼႃႇ။ ယူႇၸွမ်းၽင်ႇႁိမ်းၼမ်ႉၶိုၼ်လႄႈ ႁွင်ႉဝႃႈတႆးၶိုၼ် ၼႆၵေႃႈဝႃႈယူႇယဝ်ႉဝႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶိုၼ်ၵေႃႈတေႁူႉၵေႃႈမီး ဢၼ်ဢမ်ႇႁူႉၵေႃႈတေမီး။ မိူဝ်ႈၼႆႉ ယွၼ်းဢဝ်ၼႂ်းပပ်ႉၽိုၼ်လိၵ်ႈ ဢၼ်ၸဝ်ႈၶိူဝ်းသႅၼ် ၶတ်းၸႂ်တႅမ်ႈမႃး ႁႃပိုၼ်းမႃးယူႇ 15 ပီ ၶိုၼ်းမႃးဢုပ်ႇဢူဝ်းလွင်ႈတႆး။ ၼမ်ႇပၢတ်ႈ 8 မႃး တႆးငႅမ်းဢႃႉ ပဵၼ်တႆးယူႇသဝ်းမိူင်းငႅမ်းၼႆၶႃႈၼႃႇ။ ဢၼ်ၼႆႉမီးယူႇပွတ်းဢွၼ်ႇၼိုင်ႈၼႆၶႃႈၼႃႇ။ မိူင်းငႅမ်းတေၶိုၼ်ႈၵႂႃႇတၢင်းမိူင်းလႃး တၢင်းႁၢင်ႈၸိူဝ်းၼႆႉၶႃႈၼေႃႈ။ ၶိုၼ်ႈၵႂႃႇတၢင်းၼႆႉၶႃႈၼႃႇ။ ၼမ်ႇပၢတ်ႈ 9 မႃး တႆးႁၢႆးယၢဝ်းဢႃႉ ပဵၼ်တႆးလေႃးလိူတ်ႈ ၵူၼ်းၶိူဝ်းလုၵ်ႉတဝၢႆး မႃးယူႇမိူဝ်ႈပီ AD 1359 ၼႂ်းၼွင်ႁၢႆးယႃႈၼႆႉဝႃႈ။ ဝၢၼ်ႈတႆးပဵၼ်ဝၢၼ်ႈၼမ်ႉႁူး ဢၼ်မီးၽၢႆႇတူၵ်းၽြႃးၽွင်ႇတေႃႇဢူးၼၼ်ႉယဝ်ႉဝႃႈ ပီႈၼွင်ႉႁဝ်းၶႃႈၼႃႇ။ ၼမ်ႇပၢတ်ႈ 10 မႃး တႆးယၢင်းဝႃႈ။ တႆးယၢင်းၼႆႉဝႃႈ ၼမ်ႉၸၢင်ဝႃႈ ယူႇတီႈၼမ်ႉၸၢင် မိူင်းၼွင်ဝႃႈ မိူင်းတႆးပွတ်းၸၢၼ်းဝႃႈ ပဵၼ်ၶိူဝ်းတႆးၼုင်ႈ ဢၼ်မီးၼႂ်းမိူင်းၶႄႇဝႃႈ ပဵၼ်ၶိူဝ်းတႆးၼႃႇ ဢၼ်မီးဝႆႉယူႇၼႂ်းမိူင်းၶႄႇ ပဵၼ်ၶိူဝ်းတႆးလမ်း တႆးလမ်ဝႅတ်ႉၼၢမ်းၼႆၶႃႈၼႃႇ။ တႆးလမ်ဝႅတ်ႉၼၢမ်းၼႆၶႃႈ ပီႈၼွင်ႉႁဝ်းၶႃႈၼႃႇ။ ဢၼ်ၸိူဝ်းၼႆႉ မိူဝ်ႈၼႆႉဝၼ်းၼႆႉ ႁဝ်းၶႃႈတေယွၼ်းဢဝ်မႃးဢုပ်ႇမွၵ်ႈဢၼ် 10 တႆးၼႃႇ။ မၼ်းမီးယူႇထႅင်ႈသၢမ်တႆး သၢမ်တႆးၼႆႉ တေပဵၼ်တႆးဢၼ်မီးပိုၼ်းၼမ်ၼႃႇ။ ႁဝ်းၶႃႈတေယွၼ်းဢဝ်မႃးပၼ်ထႅင်ႈ ၶလိပ်ႉဢွၼ်ႇတွၼ်ႈၼိုင်ႈၼႆၶႃႈ။ မိူဝ်ႈၼႆႉ ယွၼ်းဢုပ်ႇလွင်ႈၶိူဝ်းတႆး ၼႂ်း 13 ၶိူဝ်း တေလၢတ်ႈထိုင် 10 ၶိူဝ်းၼႃႇ။ မႃးႁွတ်ႈတီႈတႆးယၢင်းၼႆၶႃႈၼႃႇ။ တႆးယၢင်းၼႆႉ ၵွပ်ႈၶဝ်ၸိူၵ်ႈႁဵတ်းသူၼ်ဝႃႈ ၵွပ်ႈၶဝ်ယူႇၼႂ်းသူၼ်ဝႃႈ ယဝ်ႉၵေႃႈ ၶဝ်သႂ်ႇသိူဝ်ႈၶူဝ်းသီလမ်ဝႃႈၼႃႇ ၸင်ႇႁွင်ႉၶဝ်ဝႃႈပဵၼ်တႆးယၢင်းၼႆၶႃႈၼႃႇ။ ၵွပ်ႈၶဝ်ယူႇဝႆႉၼႂ်းထိူၼ်ႇၼႂ်းၶိူဝ်း ဢၼ်ၼႆႉၵေႃႈပဵၼ်တႆးၼင်ႇၵဝ်ႇ ပီႈၼွင်ႉႁဝ်းၶႃႈ။ ၵွပ်ႈၵူၼ်းပေႃးဢမ်ႇႁူႉၸၵ်းတူဝ်ၸဝ်ႈၵဝ်ႇ ဢမ်ႇႁူႉၸၵ်းၶိူဝ်းတူဝ်ၸဝ်ႈၵဝ်ႇ မိူၼ်ၸိူင်ႉၼင်ႇၵႂၢမ်းၽူႈတႅမ်ႈ ၸဝ်ႈၶိူဝ်းသႅၼ်လၢတ်ႈဝႆႉဝႃႈၼႃႇ ဢမ်ႇႁူႉတႃတၼ် ဢမ်ႇႁၼ်တႃမွတ်ႇၼႃႇ မေႃၽႃႇၺႃးၵၼ် ၽိတ်းၵၼ်ၵေႃႈပဵၼ်လႆႈယူႇယဝ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ယွၼ်းဢဝ်ၶလိပ်ႉဢွၼ်ႇၼႆႉမႃးႁဵတ်း ပုၼ်ႈတႃႇႁႂ်ႈပီႈၼွင်ႉတႆး ဢၼ်ႁဝ်းပဵၼ်တႆး လႆႈပၢႆႈၽေး လႆႈပၢႆႈၵႂႃႇယူႇမိူင်းဢိၼ်းတီးယႃး ယူႇမိူင်းၶႄႇ ယူႇမိူင်းထႆး ယူႇၼႂ်းမိူင်းမၢၼ်ႈ ယူႇၵႄႈမၢၼ်ႈ ယူႇၵၢင်မၢၼ်ႈ မၢင်ၸိူဝ်းမေႃလႅၵ်ႈလၢႆႈ မၢင်ၽဝ်ႇမေႃပိၼ်ႇၵႂႃႇပဵၼ်ၵူၼ်းပိူၼ်ႈၵေႃႈမီး။ ဢၼ်ၼႆႉတေလႆႈႁူႉၸၵ်းၵၼ်ဝႆႉ မီးတၢင်းၶႂ်ႈႁဵတ်း ၶႂ်ႈႁႂ်ႈပီႈၼွင်ႉတႆးႁဝ်းလႆႈႁူႉၸၵ်းၵၼ် ၸင်ႇႁဵတ်းဢွၵ်ႇမႃး။ သင်ၽိတ်းၵႂႃႇ ပူၼ်ႉၵႂႃႇ ယုပ်ႈယွမ်းၵႂႃႇ ၶႅၼ်းတေႃႈပီႈၼွင်ႉၶဝ် ယႃႇသမ်ႇမုၵ်ႉၵၼ်ၼႃႇ။ ၶႅၼ်းတေႃႈၶွမ်းမႅၼ်ႉပၼ်တၢင်းႁူႉၶႃႈဝႆႉ။ ဢၼ်ၼႆႉပဵၼ်ပုၼ်ႈတႃႇတႆး